ၼမ်ဢမ်ႇၶၢၼ်ႇ ၵၢၼ်ၼမ်ဢမ်ႇၵူၼ်ႇ ငိုၼ်းၼမ်ၸႂ်ၼုမ်ႇ ၶၢဝ်ၵုမ်ႇၸႂ်လူၼ်ႉ ငိုၼ်းၼမ်ဢမ်ႇၶႃႈၵီႈ ဢမ်ႇၼမ်ဢမ်ႇဢီႈ ယီႈၶႅၼ်ႇၵျႂႃႇ ငိုၼ်းၼမ်ၶမ်းပေႃး လေႃးၽယီႈၶႅၼ်ႇယႂ်ႇ ငိုၼ်းၼမ်ဢမ်ႇမီးလုၵ်ႈ တုၵ်ႉၶလိူဝ်ၸိူဝ်ႉၽၢၼ် ငိုၼ်းဢမ်ႇၸၢင်ႈႁႃ ၼႃႈဢမ်ႇၸၢင်ႈႁဵတ်း ငိုၼ်းဢေႇလုၵ်ႈသမ်ႉၵိုၼ်း ႁႃဝၼ်းၶိုၼ်းဢမ်ႇၵုမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး ၼင်ႇႁိုဝ်တေလႆႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်း တၢင်းယူႇလီ တေလႆႈႁူပ်ႉထူပ်း တၢင်းမၢၵ်ႈမီး တၢင်းယူႇလီ တၢင်းမၢၵ်ႈမီး တၢင်းႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ် ပီႈၼွင်ႉတႆး တေၸိုၼ်ႈသႃႇ တေသႃႇယႃႇသိူဝ်းၸႂ် တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေၼႃႇ သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်း တၢင်းႁၢင်ႈလီ လွင်ႈႁၢင်ႈၶိူင်ႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း လွင်ႈတႅမ်ႇ လွင်ႈႁေႃး လွင်ႈႁႆႇ လွင်ႈတိူင်ႇ လွင်ႈၵျွၵ်ႉ လွင်ႈၵႃႈ ၶိူဝ်းတႆးႁဝ်းၶႃႈ မီးၸေႉၸုင်ႇ ၵူႈသမ်ႇၵူႈလွင်ႈၼႆလႄႈ ၼင်ႇႁိုဝ် ပီႈၼွင်ႉတႆး တေဢဝ်ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တင်းၽူဝ်တင်းမေး ၸွႆႈၵၼ်သိုပ်ႇသၢၼ်တိုဝ်းၵမ် သင်ႇသွၼ်သုင်မႃႇ ဢေႃးဝႃႇတ ဢွၼ်ႁူဝ် ထူဝ်းတၢင်းလုၵ်ႈလၢင်း လႆႈသိုပ်ႇသၢၼ်တိုဝ်းၵမ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းယိပ်းယိုၼ်ႈသူင်ႇပၼ် ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း ဢမ်ႇဝႃႈယူႇတၢင်းမိူင်းထႆးမိူင်းၶႄႇ ၼႄၸပ်းလႅၼ်လိၼ်တီႈလႂ်သေတႃႉၼႆၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်ဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတင်းလႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်ဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်ဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွတ်ႈၼေႃႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႇ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇ ရႁၢၼ်းၸဝ်ႈ သင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ၵဵဝ်ႇၸႃး ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ၸႃႇၵၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႈလုမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈၵေႃႈယဝ်ႉၼေႃႈ။ ႁႂ်ႈႁဝ်းၶႃႈလႆႈပဵၼ်ပုၼ်ႈၼိုင်ႈၶႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ တီႈပဵၼ်ပီႈၸေး ဢယေးယႂ်ႇၶွင်ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ မၼုသ်သ တၢင်းပဵၼ်ၵူၼ်း ၸိူဝ်ႉၶိူဝ်းလႂ် ၽႃႇသႃႇလႂ် ပေႃးမီးသႃႇသၼႃႇယူႇၼႂ်းမၢၵ်ႇႁူဝ်ၸႂ် ႁူႉၸၵ်းႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ႈယဝ်ႉ တေပဵၼ်ပုၼ်ႈၽွၼ်းလီ တႃႇတူဝ်ၽႂ်ၸႂ်မၼ်းဝႃႈ ၼႂ်းပၢၼ်ၵူၼ်းႁဝ်း ႁဝ်းတေဢမ်ႇလႆႈမီးၶၢဝ်းတၢင်း ဢမ်ႇလႆႈမီးၶၢဝ်းယၢမ်း တႃႇတီႈတေလႆႈႁဵတ်းဝူတ်ႈႁဵတ်းၵၢမ်ႇ ၽိတ်းပိူင်ႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တၢင်းမႅတ်ႈတၢင်းမၢၼ် တႃႇတီႈတေၶိုင်ပွင်ၼႃႈၵၢၼ်ၼႃႈႁိူၼ်း တီႈတေတူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ ထိုင်ၼပ်ႉယမ်ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼပ်ႉယမ်ထိုင်ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ ၵုင်ႇသြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ်သေလႄႈ ပၢၼ်ၵူၼ်းႁဝ်း ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၵၢမ်ႇၸတႃႇဝႃႇသၼႃႇ ထိုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉၵမ်ၼပ်ႉယမ်ၽွၼ်းလီ ၸွမ်းပေႃႈၸွမ်းမႄႈ ၸွမ်းပူႇၸွမ်းၼၢႆး တၢင်းယိင်းတၢင်းၸၢႆး မီးတၢင်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း ၶႅၼ်းတေႃႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် တႄႇၼႃႇလီႇၵွင်းမွင်းယၢမ်းမႃး ဝၼ်းမိူဝ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈပဵၼ်ဝၼ်းၽိတ်ႈ မိူဝ်ႈၼႆႉၽိတ်ႈ 7 ၶမ်ႈ ပေႃးဝၼ်းၽိတ်ႈဢၼ်ဝႃႈၼၼ်ႉ တေလႆႈမီးၽိတ်ႈ 7 ၶမ်ႈ လိူၼ်မႂ်ႇၶိုၼ်ႈ 7 ၶမ်ႈၵေႃႈပဵၼ်ဝၼ်းၽိတ်ႈ လိူၼ်လွင်ႈ 7 ၶမ်ႈၵေႃႈပဵၼ်ဝၼ်းၽိတ်ႈ ယဝ်ႉၵေႃႈလိူၼ်မႂ်ႇ 14 ၶမ်ႈၵေႃႈတေလႆႈပဵၼ်ဝၼ်းၽိတ်ႈ ယဝ်ႉၵေႃႈပေႃးပဵၼ်လိူၼ်လွင်ႈ လိူၼ်လွင်ႈၼႆႉ ဝၼ်းၽိတ်ႈၼႆႉ မၼ်းတေလႆႈပိူင်ႈၵၼ်ၵႂႃႇယူႇ မၼ်းတေမီးၽိတ်ႈ 13 ၶမ်ႈ ၽိတ်ႈ 14 ၶမ်ႈ လိူၼ်ၵိၵ်ႉလပ်းၵူပ်ႉ လိူၼ်ၵူပ်ႉလပ်းၵိၵ်ႉ ပေႃးလပ်းၵူပ်ႉၵေႃႈတေလႆႈၽိတ်ႈ 13 ၶမ်ႈ ပေႃးလပ်းၵိၵ်ႉလပ်း 15 ၶမ်ႈၵေႃႈတေလႆႈပဵၼ်ဝၼ်းၽိတ်ႈ လိူၼ်လွင်ႈ 14 ၶမ်ႈ ဝၼ်းၽိတ်ႈ ၽိတ်ႈၵေႃႈပွင်ႇဝႃႈ ၸိူဝ်းၸႃႉယူႇၼႂ်းလူၵ်ႈလွၵ်ႈၵုၵ်ႉတြႃး ယူႇၼိူဝ်ၵၢၼ်ႇၼိူဝ်ၵျွင်း ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈၸေးလေး မႄႈၸေးလေး ပေႃႈထဝ်ႈၸေးလေး မႄႈထဝ်ႈၸေးလေး ပဵၼ်ပူႇသေႃႇၼႄၸႃႉၸိူဝ်းၼႆႉ ပိူၼ်ႈတေလႆႈၽိတ်ႈမွၵ်ႇလၢတ်ႈပၼ် တွႆႇၸီႉၸေႇ တွႆႇႁိင်ႇ တွႆႇႁွၵ်ႈဝႃႈ ပူႇသေႃႇသေႃႇ ႁူဝ်ဝၢၼ်ႈၵၢင်ဝၢၼ်ႈႁၢင်ဝၢၼ်ႈဝႃႈ ၸႃႉၸိူဝ်းၼႆႉ ထွမ်ႇၶႃႈ ထွမ်ႇၶႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉဢမျႃး ႁႂ်ႈပႃးၵၼ်ၵႂႃႇၵၢၼ်ႇၵႂႃႇၵျွင်းၶႃႈ။ ပူႇသေႃႇပိူၼ်ႈတေသေႃႇ ၵူၺ်းၼႃႇ မိူဝ်ႈလဵဝ်တႄႉ ပိူၼ်ႈမီးဢွၼ်ႊလၢႆႊ ၵေႃႈဢမ်ႇလႆႈသေႃႇႁူဝ်ဝၢၼ်ႈႁၢင်ဝၢၼ်ႈၵၼ် ပၢႆပေႃးမွင်တီႈမွင်တၢင်း ၸိူဝ်းၸႃႉမီးလႅင်းၽူင်း မီးၶွမ်ႇပိဝ်ႇတႃႇ မီးၽူင်း မီးလႅင်းၶွင်ၽူင်းထိုင် မိူဝ်ႈလဵဝ်ၵေႃႈဢမ်ႇတွင်ႈလႆႈလၢတ်ႈၵၼ်ၼေႃႈ။ ဢမ်ႇၼၼ်ၵေႃႈ ထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵေႃႈတေလႆႈႁူႉၵမ်းလဵဝ်ဝႃႈ လိူၼ်မႂ်ႇဝၼ်းလႂ်ၼေႃႈ လိူၼ်လွင်ႈဝၼ်းလႂ်ၼေႃႈ ဝၼ်းလႂ်ပဵၼ်ဝၼ်းၽိတ်ႈ ဝၼ်းလႂ်ပဵၼ်ဝၼ်းသိၼ် ဝၼ်းလႂ်ပဵၼ်ဝၼ်းၽြႃး ဝၼ်းလႂ်တၢၼ်ႇမီးတၢင်းၵျိူဝ်းၸႃး ပွင်ၵၢၼ်လီ ၵွင်းမူးၵုသူဝ်ႇ တႃႇၼ သီႇလ ၽႃႇဝၼႃႇ ပၢၼ်ပဵၼ်ၵူၼ်းၵဝ်ၼေႃႈ။ ထွမ်ႇယိၼ်းၼႂ်းၸွမ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ်ၼေႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ လမ်းဝူင်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပိူၼ်ႈလႄႇၵၼ်ၵႂႃႇၸွမ်းၵၼ် ၼႂ်းၽွင်းယၢမ်းဝၼ်းၽိတ်ႈ ၵူၼ်းၸၢႆးၵေႃႈႁႆႈၵွင်ႁႆႈမွင်း ၼၢင်းယိင်းၵေႃႈ ပိူၼ်ႈၵေႃႈတူင်ႉတူင်ႉၼိုင်ၼိုင် ၶိုင်ပွင်ဢေႃႇၸႃႇဢႃႇႁႃႇရ ႁေႃႇၶဝ်ႈမုၼ်းၼမ်ႉၼူမ်းၵၼ် တႃႇတီႈတေၵႂႃႇၵၢၼ်ၵႂႃႇၵျွင်း ပဵၼ်ၽိင်ႈထုင်းတၢင်းႁၢင်ႈလီၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ၸိူဝ်းၸႃႉႁဝ်းၶႃႈ ယူႇၼႂ်းလူၵ်ႈၶွင်လေႃးၵီႇယ တေပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းတေၸွႆႈၵၼ်သိုပ်ႇသၢၼ်တိုဝ်းၵမ် ၵူၼ်း 10 ၵူၼ်း ပၢၼ် 10 ပၢၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ၶႂ်ႈႁႂ်ႈသပ်းလႅင်းၼႄပၼ် ဢမ်ႇလႆႈဝႃႈႁင်းၽႂ်ၶႃႈၼႃႇ ၵွပ်ႈပိူဝ်ႈဝႃႈ တုၵ်းယွၼ်းၵၼ်မႃးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ႁႂ်ႈသပ်းလႅင်းၼႄပၼ်ဝႃႈ မိူၼ်ၼင်ႇပေႃႈၸေးလေးယၢမ်ႈႁေႃးၵႂႃႇ ၶႅၼ်းတေႃႈႁႂ်ႈလႆႈႁေႃးပၼ်ထႅင်ႈၼိုင်ႈပၢတ်ႈ ပိူၼ်ႈႁွင်ႉဝႃႈ ဝူတ်ႈတွပ်ႇဝူတ်ႈတႅၼ်း ပီႈၼွင်ႉႁဝ်းၶႃႈ ပွင်ႇဝႆႉႁင်းလႃႈ တၢင်းမိူၵ်ႈတၢင်းၵျၢမ်းတေႃႇၵၼ် မၼ်းတၵ်းတေလႆႈပဵၼ်ဝူတ်ႈပဵၼ်ၵၢမ်ႇ ၼႂ်းဝတ်ႉတသင်ႇသရႃႇ ၵဝ်ႁဵတ်းႁင်းမႂ်း မႂ်းႁဵတ်းႁင်းၵဝ် ပၼ်ႇၵၼ်ၵႂႃႇပၼ်ႇၵၼ်မႃး ပုတ်ႉထၵေႃးတမၽြႃး ထိုင်လႆႈဢွၵ်ႇ ၶုၵ်းၶူၼ်ႉဝူၼ်ႉဝႃႈ ၵွပ်ႈဢီႈသင်ၼေႃႈ ၵူၼ်းၼႆႉ မၼ်းထိုင်ႁႅမ်ၵၼ်ၵႂႃႇႁႅမ်ၵၼ်မႃး ၵမ်းၵဝ်ႁႅမ်မႂ်း မႂ်းႁႅမ်ၵဝ်ယူႇတိၵ်းတိၵ်း ပၼ်ႇၵႂႃႇပၼ်ႇမႃးယူႇၼင်ႇၼႆ ၵမ်းႁဵတ်းႁႂ်ႈပိူၼ်ႈလႆႈၽၢၼ်လုၵ်ႈၽၢၼ်လၢၼ် ၵမ်းႁဵတ်းႁႂ်ႈလုၵ်ႈလၢၼ်ပိူၼ်ႈလႆႈၽၢၼ်ပေႃႈၽၢၼ်မႄႈ ပဵၼ်ၼင်ႇၼႆ ပုတ်ႉထၵေႃးတမၽြႃး ဢိမ်ႇၸၢၼ်ႇလွင်ႈၼႆႉသေလႄႈ ၸဝ်ႈႁဝ်းၸင်ႇလႆႈတႅပ်းတတ်းၸႂ် ၽၢတ်ႇဝၢၼ်ႈ ၽၢတ်ႇႁိူၼ်း ၽၢတ်ႇလုၵ်ႈ ၽၢတ်ႇမေး ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇၼႂ်းႁေႃၶမ်း ဢွၵ်ႇၶုၵ်းၶူၼ်ႉဝူၼ်ႉ တေႃႇပေႃးလႆႈၶုၵ်းၶူၼ်ႉဝူၼ်ႉဢွၵ်ႇမႃး ၵေႃႇတင်ႈပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တီႈႁဝ်းၼပ်ႉယမ်ၵူဝ်းၵႂႆႇယူႇၵူႈမိူဝ်ႈၵူႈဝၼ်း ပၼ်တၢင်းတဵတ်ႈယဵၼ်ၶိုၼ်ႈယႂ်ႇမၼ်ႈၵိုမ်း သိုပ်ႇသၢၼ်ဢဝ်သၢႆၽၼ်းၶွင်တၢင်းပဵၼ်ၵူၼ်း ၵႂႃႇဝၼ်းတႃႇမိူဝ်းၼႃႈ ပဵၼ်ပုၼ်ႈၽွၼ်းလီလႄႈ ပုတ်ႉထသႃႇသၼႃႇၼၼ်ႉ ပဵၼ်တီႈပိုင်ႈဢိင်ၶွင်ၵူၼ်းတင်းၼမ် တူၺ်းဢဝ်ၶႃႈၼေႃႈ။ ၸိူဝ်ႉၶိူဝ်းလႂ် ၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပိူၼ်ႈဝႃႈ ပိူၼ်ႈၶိုတ်းၵၢပ်ႈ ပိူၼ်ႈၶိုတ်းပၢၼ်ထူၼ်ႈ ပိူၼ်ႈဢဝ်လဵၵ်းမႃး ဢဝ်ယႃႈၵီႈဢီႈသင် ထၢတ်ႈဢီႈသင်ၵူႈမဵဝ်း တီႈယူႇၼႂ်းၼမ်ႉၼႂ်းလိၼ် ဢဝ်မႃးႁဵတ်းပဵၼ်မၢၵ်ႇပုမ်မၢၵ်ႇပွင်း ၵွင်ႈမႅဝ်းမေႃႇထႃႇၵေႃႈယဝ်ႉ ဝၢၼ်ႈမိူင်းလႂ် မၼ်းတေတဵတ်ႈယဵၼ် ပိူၼ်ႈၵႂႃႇသေႃႇသူၼ်း ႁႂ်ႈပိူၼ်ႈမေႃးမေးၵၼ် ႁႂ်ႈပိူၼ်ႈတိုၵ်းၵၼ် ပိုတ်းၵၼ် ယိုဝ်းၵၼ် ႁႅမ်ၵၼ် ၼႆဢႃႈ။ လွင်ႈၵွင်ႈၵၢင်ႇၸႃႉၸိူဝ်းၼႆႉ ၼႂ်းဝၢၼ်ႈၼႂ်းမိူင်း ပိူၼ်ႈမႃးႁဵတ်းသင် ပိူၼ်ႈၵေႃႈဢမ်ႇလႆႈ။ တူၺ်းဢဝ်ၶႃႈ တၢင်းဢမေႇရိၵၼ်ႇ ၵႂႃႇႁဵတ်းႁင်းပိူၼ်ႈ တီႈၼၼ်ႈတီႈၼႆႈယူႇတႃႇသေႇ သေႃႇသူၼ်းႁႂ်ႈပိူၼ်ႈမေႃးမေးၵၼ်ယူႇတႃႇသေႇ ၵမ်းလိုၼ်းသုတ်း ယႃႈၸီႇဢူႈၸူႉ မၼ်းပဵၼ်သၢၵ်ႈသေႇ ၼႂ်းပၢၼ်ပဵၼ်ၵူၼ်း။ တူၺ်းဢဝ်ၶႃႈ ၽႆးမႆႈမိူင်းပိူၼ်ႈၼႆႉ ၵႂႃႇပဵၼ်တင်းၼမ် ပီႈၼွင်ႉႁဝ်းၶႃႈ။ တူၺ်းဢဝ် ႁဝ်းဢမ်ႇလႆႈသႄႉၼႄးၶႃႈ။ ၸႃႉၸိူဝ်းၼႆႉ မၼ်းယူႇတီႈဝူတ်ႉၵၢမ်ႇ ဝူတ်ႉၵၢမ်ႇ ၵၢမ်ႇတွပ်ႇၵၢမ်ႇတႅၼ်းၶႃႈ။ မၼ်းပဵၼ်ဝူတ်ႉၽႂ်ၵေႃႈၵၢမ်ႇမၼ်း။ တူၺ်းဢဝ်တီႈၼႆႈ ပဵၼ်ပုင်ႇတႅၵ်ႈမၼ်း။ ဝူၼ်ႉလီ တၢင်းႁဵတ်းၵေႃႈတေလီ တၢင်းလၢတ်ႈၵေႃႈတေလီ။ ႁဝ်းႁဵတ်းဢမ်ႇလီႁင်းပိူၼ်ႈ ဝူၼ်ႉဢမ်ႇလီႁင်းပိူၼ်ႈ ပဵၼ်သၢၼ်ၶတ်းတေႃႇပိူၼ်ႈ ဢမ်ႇႁႂ်ႈပိူၼ်ႈလႆႈၵူမ်ႈၵွမ်ႈၼွမ်းဝႆႈ ဢမ်ႇႁႂ်ႈပိူၼ်ႈလႆႈၵျၢင်ႉၵမ်ၼပ်ႉယမ် ဢမ်ႇႁႂ်ႈပိူၼ်ႈလႆႈပွင်ၵၢၼ်လီၵေႃႈ မူႇၵုသူဝ်ႇ ႁဝ်းပဵၼ်ၽူႈသၢၼ်ၶတ်း ႁဝ်းၵေႃႈတၵ်းတေလႆႈၺႃး ပိူၼ်ႈသၢၼ်ၶတ်းႁဝ်းၶိုၼ်း ၼၼ်ႉၶႃႈယဝ်ႉ။ ၼႆၵေႃႈ တူၺ်းဢဝ်ၶႃႈ ဢမ်ႇမီးၽႂ်လႂ် မိူဝ်းတိုၵ်းမိူဝ်းယိုဝ်း ၼႂ်းဝၢၼ်ႈမိူင်းပိူၼ်ႈလႆႈ။ ၵူၺ်းၼႃႇဝႃႈ ယႃႇပေလိုမ်းၶႃႈ လိၼ်ၼမ်ႉလူမ်းၾႆးၼၼ်ႉ မၼ်းပဵၼ်သၢၵ်ႈသေႇယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်း ဝၢၼ်ႈမိူင်းပိူၼ်ႈၵေႃႈ လူႉသုမ်းတင်းၼမ် ပီႈၼွင်ႉႁဝ်းၶႃႈ။ တူၺ်းဢဝ်ၼႂ်းၶၢဝ်ႇငၢဝ်း ၵူႈတီႈၵူႈတၢင်း ဢၼ်ၼႆႉ ဢမ်ႇလႆႈသႄႉ ဢမ်ႇလႆႈၼႄးၶႃႈ။ ပၢၼ်ဢွၼ်ၵေႃႈ ယၢမ်ႈၵိူတ်ႇၶိုၼ်ႈမႃးယဝ်ႉ။ မိူဝ်ႈၽွင်းယၢမ်းပိူၼ်ႈတိုၵ်ႉမႃးယႃႉတဝ်ႇ ၼႂ်းမိူင်းထႆး ၸိူဝ်းၸႃႉတီႈပိူၼ်ႈမႃးၽဝ်မႃးယႃႉ ၼႂ်းမိူင်းထႆး ၵမ်းလိုၼ်းသုတ်း ပိူၼ်ႈၵေႃႈ တူၵ်းတၢင်းယၢပ်ႇၵိၼ်း ဝူတ်ႉတွပ်ႇဝူတ်ႉတႅၼ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ႁေႃးမွၵ်ႈၵႃႈၼႆႉပေႃးၶႃႈၼေႃႈ။ တၢၼ်ႇလီပွင်ႇၸႂ်ၵၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၶႂ်ႈၼုင်ႈၶူဝ်းလၢႆး ဢမ်ႇလႆႈၶုၵ်းၶူၼ်ႉၶႂၢမ်းၵဝ်ႇ ပေႃးၸိူင်ႉၼင်ႇၼၼ် ၼုင်ႈၶူဝ်းလၢႆး မႃမၼ်းၵႆႉႁဝ်ႇ ၶူၼ်ႉၶႂၢမ်းၵဝ်ႇ မၼ်းၵႆႉၽိတ်းၵၼ် ပဵၼ်ၼင်ႇၼႆၶႃႈ။ ၽတ်းႁေႃးသပ်းလႅင်းၼႄပၼ် မွၵ်ႈၵႃႈၼႆႉၵေႃႈ တၢၼ်ႇလီပွင်ႇၸႂ်ၶႃႈ။ ၵၢမ်ႇၸတႃႇ ၵၢမ်ႇလီ ဝူတ်ႉလီ လုၵ်ႉတီႈလႂ်မႃး လုၵ်ႉတီႈတူဝ်ၽႂ်ၸႂ်မၼ်း လုမ်းလႃးမၼေႃးၵမ်ႇ မၢၵ်ႇႁူဝ်ၸႂ်တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ။ ဢၼ်ၼႆႉပဵၼ်ၵေႃႈ ၶေႃႈပဵၼ်ဢေႃးဝႃႇတ ပုတ်ႉထၵေႃးတမၽြႃးယူႇယဝ်ႉ။ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼေႃႈၼေႃႈ။ ၽႂ်ၶုၵ်းၶူၼ်ႉဝူၼ်ႉ တၢင်းတေလီ တၢင်းႁဵတ်းတေလီ တၢင်းလၢတ်ႈတေလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ပႃႇရမီႇႁဵတ်းႁၢင်ႈသၢင်ႈပွင် မိူဝ်ႈလႂ် မၼ်းတၵ်းတေလႆႈမျႃႉတွၵ်ႇမျွၵ်ႈပၼ်ႁဝ်း ၵုသူဝ်ႇလႄႈဢၵုသူဝ်ႇ ၸႂ်ႉၸၢမ်ႇႁပ်ႉၶၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၼႆႉ သႃႇထုဢၼုမေႃးတၼႃႇၸွမ်း ၸိူဝ်းၸႃႉလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ်ၶဝ်ႈမႃး ၸိူဝ်းၸႃႉပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၼေႃႈ။ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉတီႈလႂ် ႁူမ်ႈႁွမ်းပွင်လႆႈတီႈၼၼ်ႈ။ ပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ယဵပ်ႇယၢင်ႈၶဝ်ႈမႃးထႅင်ႈယဝ်ႉ ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် တႄႇမိူဝ်ႈလဵဝ်ၼႆႉၵႂႃႇၵေႃႈ ႁူမ်ႈႁွမ်းပွင်ၵၼ်လႆႈယဝ်ႉ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၵူႈမၢတ်ႈၵူႈပျႃး ၵူႈမူႇၵူႈၽေးၶႃႈ ပေႃးတေလႆႈတေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 3 လိူၼ်မီးၼႃး ပီႈၼွင်ႉတႆးႁဝ်း တေပဵၼ်လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈၼေႃႈ။ ၵမ်ႇၸေႇတၼႃႇပဵၼ်လႆႈ ၵူၼ်းမီးၵုသူဝ်ႇ မီးငိုၼ်းၶမ်းၼမ်ဢေႇတၢၼ်ႇလႂ် ယူႇယၢၼ်ၵႆတၢၼ်ႇလႂ် ပိူၼ်ႈတၵ်းတေလႆႈသၢင်ႈပႃႇရမီႇၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ်ထီႉ 20 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းတႄႉ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်လွင်ႈ 7 ၶမ်ႈၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႉၼေႃႈ။ တႄႇငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ထိုင်လႆႈလွမ်မူၼ်ႈတူၼ်ႈၸႂ်ပၼ် ပဵၼ်သဵင်ၵွင်မွင်းတႆး တၢင်းလဵၼ်ႈၶွင်ၵူၼ်းထဝ်ႈၵူၼ်းလူင်လူး ၵွင်မွင်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းတေပဵၼ်ဢေႃးၸႃႇဢႃႇႁႃႇရ ယႃႈယႃၵိၼ် ယႃႈယႃသမ်ႉ သမ်ႉပၼ်မၢၵ်ႇႁူဝ်ၸႂ် ပီႈၼွင်ႉတႆး တေလႆႈမူၼ်ႈလႆႈပျေႃႇ လႆႈယုမ်ႉလႆႈၶူဝ်ၵၼ်လူး ဢမ်ႇလႆႈလီၵူဝ်ၽေးၶဵၼ်ဢၼ်ႇတရႄႇၵၼ်လူးၼေႃႈ။ မိူဝ်ႈၼႆႉ လွမ်မူၼ်ႈတူၼ်ႈၸႂ်ပၼ်ၶႃႈ။ ၸိူဝ်းၸႃႉတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းၵိူတ်ႇ တင်းၽူဝ်တင်းမေး လုၵ်ႈလၢင်းၵေႃႈယဝ်ႉ လႆႈသိုဝ်ႉလႆႈၶၢႆ လႆႈယႃႉလႆႈထူမ် ၼႃႈလိၼ်ၵေႃႈယဝ်ႉ တေဢွၵ်ႇတႃႈပႆတၢင်းၵႆၼႄႇ မီးလွင်ႈၶေႉလွင်ႈၶဵင်ႇၼႄႇ ႁဵတ်းတၢင်းမၢၵ်ႈမီးၸီးပွႆးယေး မီးလွင်ႈၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ လွင်ႈမၢပ်ႇလွင်ႈမႂ်ၼႄႇ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ၵူဝ်းၵႂၢႆးၽႆးၸပ်းတဵၼ်းတႆး လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆးဢေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉၼၼ်ႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၼႆႉ တၢင်းတေဢမ်ႇလီတူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉဢမ်ႇလီႁဵတ်းၶႃႈ လီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉၽဝ်ႁႆႈၽဝ်ၼႃး ဢမ်ႇလီႁဵတ်းၶႃႈ။ ပေႃးပဵၼ်လႆႈၼေႃႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ ဢမ်ႇလီၽဝ်ၵၼ်ၶႃႈ။ ၶၢဝ်းႁႅင်ႈၼင်ႇၼႆၼေႃႈ မၼ်းတေႁဵတ်းႁႂ်ႈမိူင်းမူဝ်း ပေႃးမိူင်းမူဝ်း ၽႂ်လႂ်ၵေႃႈဢမ်ႇၶႂ်ႈမႃးလႄႇၼႂ်းဝၢၼ်ႈၼႂ်းမိူင်းႁဝ်းယဝ်ႉ။ တၢင်းၵႃႉတၢင်းၶၢႆ ဝႃႈငိုၼ်းၶမ်းၵေႃႈ တေဢမ်ႇလိူင်ႇ ၼႂ်းဝၢၼ်ႈၼႂ်းမိူင်း။ ပေႃးၸိူင်ႉၼင်ႇၼၼ် ၽွမ်ႉၽဵင်ႇၽွမ်ႉႁူမ်ႈ ၸူႉတုမ်ၵၼ်ၵေႃႈ ၵူၼ်းလႄႈၵူၼ်းၼင်ႇၵၼ် မီးမဵတ်ႉတႃႇဢီးလူတေႃႇၵၼ်ၵေႃႈ ႁဝ်းၵေႃႈဢမ်ႇလီၽဝ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းမိူင်းထႆးတႄႉ ပိူၼ်ႈဢဝ်မၢႆမီႈမႃးၺၢပ်ႈဝႆႉယဝ်ႉ။ ၽႂ်လႂ်ႁဵတ်းၼႆၵေႃႈ သတိၼႃႇ ယႃႇပေႁဵတ်းလႃးလႃး တႃႇတီႈတေၽဝ်ၶၢဝ်းႁႅင်ႈ မိူဝ်ႈလဵဝ်ပိူၼ်ႈဢမ်ႇႁႂ်ႈၽဝ်ယဝ်ႉ ပဵၼ်ၼင်ႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ၵူၺ်းၼႃႇဝႃႈ ဢဝ်ၵႆႇတၢႆလဵင်ႉၸဝ်ႈတီႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလီငိူင်ႉဝႄႈၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉတႄႉ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ၵွပ်ႈပိူဝ်ႈႁူပ်ႉထူပ်းၺႃးတၢင်းႁိုင် ပိူင်သႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈသီႇ ပဵၼ်ၽွၼ်းလီတေႃႇသီႇၼႃႈမိူင်း။ ဝၼ်းလီၼိမ်ၽဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႉ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေ တေၸႃႉသိုဝ်ႉၶၢႆဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ် ၶႅမ်ႉၼႃႇၶႃႈ လွင်ႈၼႆႉ မိူဝ်ႈၼႆႉ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိူၵ်ႈၼႂ်းလွၵ်း ၼႂ်းသူၼ်ပႃႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉ။ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ပၢႆဢမ်ႇပေႃး ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ်ထႅင်ႈ ပဵၼ်ဝၼ်းၸူမ်ၶႃႈ။ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ။ တေဢမ်ႇမီးသင်မႃးယႃႉတဝ်ႈၵဝ်ႉ မၢၵ်ႇႁူဝ်ၸႂ် ပၢၼ်ပဵၼ်တီႈ ၶိုၼ်ႈယူႇၼိူဝ်ၵၢၼ်ႇၼိူဝ်ၵျွင်း ၶၢမ်ႇသၢင်ႇၺၢပ်ႈၸၢင်းၼၼ်ႉၼေႃႈ။ မွင်ၵေႃႉလႃႈလီႈႁဵတ်းၵႂႃႇ ၶႂ်ႈၶၢမ်ႇၵေႃႈၶၢမ်ႇ ၶႂ်ႈၺၢပ်ႈၵေႃႈၺၢပ်ႈ လႃႈလီႈႁဵတ်းၵႂႃႇ ပဵၼ်ၸဝ်ႈသၢင်ႇ ၵေႃႈဢဝ်တၢင်းၶီတၢင်းလိူတ်ႇတၢင်းမႆႈ ဢဝ်တၢင်းသုၵ်ႉသၢၵ်ႉ မႃးတီႈၵၢၼ်ႇတီႈၵျွင်း ပဵၼ်သင်ႇၶႃႇၼင်ႈၵျွင်း ႁဵတ်းႁႂ်ႈၸိုဝ်ႈသဵင်ၵျွင်း လူႉလႅဝ်လူႉသုမ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးလွင်ႈၶၢမ်ႇသၢင်ႇၺၢပ်ႈၸၢင်း မိူဝ်ႈၼႆႉပဵၼ်ပုၼ်ႈၽွၼ်းလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၼႆႉ တေႃႇငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇၵေႃႈ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၼႆႉ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၶႃႈ ဝၼ်းမိူဝ်ႈၼႆႉၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ တေၸႃႉတႃႇၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇ။ ၸႂ်ႉမိုဝ်းၽၢႆႇၶႂႃၶႃႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၼေႃႈ။ ႁူဝ်မႄႈမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ ႁဝ်းၵေႃႈၸမ်ဢဝ်ၽယွင်း ၸဵတ်းသီႇသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ ႁူဝ်မႄႈမိုဝ်းသၢမ်ပၢတ်ႈ ၼိဝ်ႉၸီႉသၢမ်ပၢတ်ႈ ၼိဝ်ႉၵၢင်သၢမ်ပၢတ်ႈ။ ႁူဝ်မႄႈမိုဝ်းႁဝ်း တေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် သြႃႇသမႃးၵေႃႈယဝ်ႉ ပူႇၵႄႇပူႇၵၢင်ႉ ဢုၵ်ႉၵထႁဝ်း တေဢုပ်ႇတိူင်ႇပၢင်ႇၼႂ်းပၢင်ၵုမ် မီးၽူႈယႂ်ႇၵူၼ်းလူင်ၵေႃႈယဝ်ႉ ပိူၼ်ႈၵေႃႈတေမဵတ်ႉတႃႇတေႃႇႁဝ်း ၼမ်ႉဢုပ်ႇၵႂၢမ်းတၢင်းလၢတ်ႈႁဝ်း ပိူၼ်ႈတေလႆႈၸူမ်းသိူဝ်းထွမ်ႇယိၼ်းတေႃႇႁဝ်း။ ဢၼ်ၼႆႉ ႁဝ်းၸႂ်ႉႁူဝ်မႄႈမိုဝ်းသၢမ်ပၢတ်ႈ ၼိဝ်ႉၵၢင် ၼိဝ်ႉၸီႉၼေႃႈ ၼိဝ်ႉၸီႉၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းၸုပ်ႈသႅၼ်းလဵဝ်ၵၼ် ပိူၼ်ႈၸူမ်းသိူဝ်းထွမ်ႇၶေႃႈၵႂၢမ်း တီႈႁဝ်းတေလၢတ်ႈဢွၵ်ႇမႃး တီႈႁဝ်းတေႁေႃးဢွၵ်ႇမႃး။ ၼိဝ်ႉၵၢင်ၵေႃႈပွင်ႇဝႃႈ ၸိူဝ်းၸႃႉဢယွႆႇပိူၼ်ႈဢေႇသေႁဝ်း ဢမ်ႇဝႃႈလွင်ႈဢႃႇၼႃႇ ဢမ်ႇဝႃႈၵၢၼ်ဢုပ်ႉပိူင်ႇ ဢမ်ႇဝႃႈတၢင်းမၢၵ်ႈမီးလီပဵၼ် ဢယွႆႇဢႃႇယုဢသၢၵ်ႈဢေႇသေႁဝ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေၸူမ်းသိူဝ်း။ ပဵၼ်ၵူၼ်းၵႃႉၼၢႆးၶၢႆၵေႃႈ လုၵ်ႈဢွၼ်ႇၸႃႉၸိူဝ်းၼႆႉ ပိူၼ်ႈတေမႃးၵမ်ႉထွၵ်ႈ ၸူမ်းသိူဝ်းသိုဝ်ႉၶူဝ်းၵုၼ်ႇတေႃႇႁဝ်း။ ၼၼ်ႉထိုင်ႁဝ်းလႆႈၸႂ်ႉ ၼိဝ်ႉၵၢင်ၽၢႆႇၶႂႃ ၸဵတ်းသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃ ၽယွင်း တေၸႃႉတႃႇမိူဝ်ႈၼႆႉ ၶႅမ်ႉလီၼႃႇၶႃႈ။ တင်းမိူင်းတႆးလႄႈမိူင်းထႆး ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် ထၢမ်တွင်းထၢမ်တီႈၼၼ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ယဝ်ႉၵေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပၢႆဢမ်ႇပေႃး ၸိူဝ်းၸႃႉ ပွင်ႇလႅင်းမႃး ႁူမ်ႈႁွမ်းပွင်ဝႆႉယဝ်ႉ ပေႃႈၸေးလေး ႁူမ်ႈႁွမ်းပွင်ဝႆႉ တီႈၵျွင်းဝတ်ႉၽြႃးသိင်ယဝ်ႉၶႃႈ တီႈႁိူၼ်းပႃႈဢူႈလႆးယဝ်ႉၶႃႈ ႁူမ်ႈႁွမ်းပွင်ဝႆႉယဝ်ႉၶႃႈ တီႈမိူင်းၽၢင်ဢေႃႈ။ ၸူမ်းၸွမ်းမႄႈလဵင်ႉတၢင်း ၸႆးပၵၢၼ် ပေႃႈလဵင်ႉတီႈယူႇတၢင်း ဝၢၼ်ႈပၢင်ၵႂၢႆး ဢၼုမေႃးတၼႃႇသႃႇထုၶႃႈ။ ပိူၼ်ႈႁူမ်ႈႁွမ်းပွင်ၵၼ်ၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ ၼႃႇမၸိုဝ်ႈသဵင်မႃးႁွတ်ႈမႃးၽႅဝ်ၵေႃႈ တေမႃးယွၼ်းၽတ်ႉႁေႃး ဢၼုမေႃးတၼႃႇသႃႇထု လူႇၽတ်ႉႁေႃး ႁႂ်ႈတေႇဝတႃႇ သြႃႇသမႃး တေႇဝတႃႇ 16 ၸၼ်ႉ ၽႃႇ 15 ၸၼ်ႉ လိၼ် ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ႁႂ်ႈလႆႈတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႉ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း လႆႈသၢင်ႈတႃႇၼပႃႇရမီႇ ၽုၵ်ႇသွမ်ႈတူၼ်ငိုၼ်း ၸႃႇၵ ဢေႃးၸႃႇ ဢႃႇႁႃႇရ ၼမ်ႉၵိၼ် ၼမ်ႉသုင်း ၼမ်ႉမူတ်း ၼမ်ႉသႂ် ၼမ်ႉၵတ်ႉ ၼမ်ႉယဵၼ် ၸႃႇၵ ၼမ်ႉၼူမ်းၵၢမ်ႇ လႆႈပဵၼ်ၸဝ်ႈတႃႇၼ လူႇၶဝ်ႈသၢၼ် သပိတ်ႈသင်ႇၵၢၼ်းၸွမ်းၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် တီႈပဵၼ်တီႈၵိင်း ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီႇ သြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႇၼိုင်ႈ လၵ်းသမႃးလူင် မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရေသီဝိၸႆး။ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီႇၼႆႉ ၸဝ်ႈႁဝ်းလွၼ်ႇၵႂႃႇ မိူဝ်ႈပီသႃႇသၼႃႇ 2520 ယဝ်ႉၵေႃႈ တေႃႇတႄႇဢဝ်မိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ၽွင်းယၢမ်းပူၼ်ႉမႃးယဝ်ႉ 48 ပီ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၶႃႈ လႆႈဢဝ်ၶၢပ်ႇႁၢင်ႈၸဝ်ႈႁဝ်းၶႃႈ လွၼ်ႇဝႆႉပၼ် ႁႂ်ႈၵူၼ်းဢမျႃးတင်းၼမ် ပဵၼ်တီႈၸူႉတုမ် တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း ပဵၼ်တီႈပိုင်ႈဢိင်ဢႃးၵူဝ်း တေႃႇၵူၼ်းဢမျႃးတင်းၼမ်ၼႆလႄႈ ပႅၵ်ႉသမ်ႉဝႃႈ ၸဝ်ႈႁဝ်းၶႃႈၼၼ်ႉ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်း မႃးလိၵ်ႈပၢၼ်ၵႂႃႇသေတႃႉၼႆၵေႃႈ 1 ပီ 1 ပွၵ်ႈ ၼင်ႇႁိုဝ် ၵူၼ်းလႄႈၵူၼ်းၼင်ႇၵၼ် ၼႂ်းမိူင်းၵူၼ်းၵၢင်ၵမ်ႇၽႃႇလေႃးၵ ၵူႈၸိူဝ်ႉၶိူဝ်း ၵူႈၽႃႇသၼႃႇ ၶႄႇ ၶၢင် ယၢင်း တႆး ပလွင် ပဢူဝ်း ၵူၼ်းထႆး ၵူၼ်းယူၼ်းၵေႃႈယဝ်ႉ တေလႆႈၵူမ်ႈၵွမ်ႈၼွမ်းဝႆႈ တေလႆႈမႃးႁူပ်ႉထူပ်းထိုၵ်ႇၺႃးၵၼ် တေလႆႈမႃးသၢင်ႈပႃႇရမီႇၽွၼ်းလီၸွမ်းၵၼ်။ ၸဝ်ႈႁဝ်းၶႃႈ ထိုင်လွၼ်ႇဝႆႉ ဢဝ်ၵႃႇယၸဝ်ႈႁဝ်း ၽၢၵ်ႇဝႆႉပၼ် ၼႂ်းမိူင်းၵူၼ်းလေႃးၵၼႆႉ ပဵၼ်ၽွၼ်းလီၽွၼ်းၵျႃႉ တပႄးတပၢၼ်း ၶုပ်ႉၵၢၼ်ႈဝၢၼ်ႈဝႆႈ လႆႈပႃးၵၼ်ဢဝ်ၶမ်းၼႆႉ ၸပ်းတူဝ်ၸဝ်ႈႁဝ်းဝႆႉၶႃႈ။ ၸဝ်ႈႁဝ်း ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၼႂ်းၵႃႈပၢၼ်ဢွၼ်တၢင်း 48 ပီၼႆႉ ပၢၼ်ၼၼ်ႉ လွင်ႈတၢင်းပဵၼ်ယူႇ ၼႂ်းပၢၼ်ၵူၼ်း မၼ်းၸႂ်ႈၶိုတ်းၵၢပ်ႈမိူၼ်မိူဝ်ႈလဵဝ်လူး။ လွင်ႈယႃယႃ လွင်ႈႁူင်းယႃ လွင်ႈတၢင်းၶႅၼ်ႇလူင်ႉလႅၼ်ႇ လွင်ႈၵႂႃႇလွင်ႈပႆ လွင်ႈၵိၼ်လွင်ႈယမ်ႉ ဢေႃႇၸႃႇဢႃႇႁႃႇရ တၢင်းၵိၼ်ၸႃႉၸိူဝ်းၼႆႉ မၼ်းၸႂ်ႈၸေႉၸုင်ႇ မၼ်းၸႂ်ႈၶိုတ်းတၼ်းၵၢပ်ႈပၢၼ်မိူၼ်ၼင်ႇမိူဝ်ႈလဵဝ်လူး။ ၵူၺ်းၼႃႇ မိူဝ်ႈလဵဝ်တႄႉ ႁဝ်းတေႁႂ်ႈၼိူဝ်ႉၼၼ်ႉ ဢမ်ႇတုမ်ႇဢမ်ႇၼဝ်ႈၵေႃႈလႆႈ ပိူၼ်ႈမီးယႃႈယႃ ပိူၼ်ႈသမ်ႉဝႆႉ ႁႂ်ႈမၼ်းႁႅင်ႈၵႂႃႇလၢႆၵေႃႈလႆႈ။ ၵူၺ်းၼႃႇဝႃႈ ၼႂ်းၵၢပ်ႈပၢၼ်ၼၼ်ႉ မၼ်းမီးယႃႈယႃၸႃႉၸိူဝ်းၼႆႉ ပဵၼ်ယွမ်ပဵၼ်တူင်း ဢိုပ်းၶဝ်ႈဢိုပ်းၼမ်ႉဝႃႈ ၵမ်းပဵၼ်ငၢၼ်းဝႃႈ ၵၢမ်ႇလီၵေႃႈဢမ်ႇပဵၼ်သင် ၵၢမ်ႇႁၢႆႉ လူႉႁၢႆတၢႆပႅတ်ႈ။ မၢင်ၵေႃႉ မီးလုၵ်ႈပဵၼ် 10 ၵေႃႉ လႆႈလဵင်ႉႁႂ်ႈၵေႃႉလဵဝ်ၵေႃႈမီး၊ မီးလုၵ်ႈ 10 ပွၵ်ႈ လႆႈလဵင်ႉသၢမ်ၵေႃႉၵေႃႈမီး ၼႂ်းၵၢပ်ႈပၢၼ်ၼၼ်ႉ။ ၵွပ်ႈပိူဝ်ႈဝႃႈ တၢင်းပဵၼ်ယူႇၼႆႉ မၼ်းယၢပ်ႇၵိၼ်းၼႃႇ လူႉႁၢႆတၢႆပႅတ်ႈ 3 ဝၼ်း 7 ဝၼ်း မၢင်ၵေႃႉၼႆႉ ဢမ်ႇတၼ်းထိုင် 3 ဝၼ်း ပေႃးတူႈပေႃးလၢၼ်ႇ ၼႂ်းၵၢပ်ႈပၢၼ်ၼၼ်ႉ။ ၵူၺ်းၼႃႇဝႃႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၼပ်ႉယမ်ၵူဝ်းၵွႆႇ ပဵၼ်ဢရိယသင်ႇၶႃႇ ၸဝ်ႈႁဝ်းၵျၢင်ႉလီၵမ်လီသေလႄႈ ၼႂ်းပၢၼ်ၼၼ်ႉ ၸဝ်ႈႁဝ်းလႆႈလွၼ်ႇၵႂႃႇ တႄႇဢဝ်မိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ တူၺ်းဢဝ်ၶႃႈ။ ပေႃးဢမ်ႇထွတ်ႈ ပေႃးဢမ်ႇမျၢတ်ႈ ပေႃးဢမ်ႇပဵၼ်ဢရိယသင်ႇၶႃႇ ၸွင်ႇတေယူႇမႃးလႆႈ 48 ပီ ပီၼႆႉယဝ်ႉ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းမဵတ်ႉတႃႇမင်ႇၵလႃႇပၼ် တေႃႇၵူၼ်းဢမျႃးတင်းၼမ် တီႈလႆႈၶုပ်ႉၵၢၼ်ႈဝၢၼ်ႈဝႆႈ လႆႈသၢင်ႈပႃႇရမီႇၵုသူဝ်ႇၽွၼ်းလီဝႆႉ ၼႂ်းပၢၼ်ၵူၼ်း ပဵၼ်ပုၼ်ႈၽွၼ်းလီဢေႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈ ပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ်ၶႃႈ 1 ပီ 1 ပွၵ်ႈၼေႃႈ။ ဢမ်ႇလႆႈမီးၵူႈဝၼ်း ၵူႈဝူင်ႈ ၵူႈလိူၼ် 1 ပီ 1 ပွၵ်ႈ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ၵႂႃႇႁူမ်ႈႁွမ်းပွင်လႆႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်း ပုၵ်ႈၸဝ်ႈၶွင်တႄႉတႄႉလႆႈ ပဵၼ်ၸဝ်ႈၶွင်ပပ်ႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်ႇ ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းၸွမ်တွင်း မီးႁဵတ်းတီႈၶႃႈ ပီႈၼွင်ႉၸွမ်တွင်း လွႆတဝ်ႈ ၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင် တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ၊ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇတီႈဝၢၼ်ႈၵျေႃႇလႄးၶႃႈ တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉမႄႈသၢႆ ပီႈၼွင်ႉသၢမ်ၸဵင်ႇၶမ်း ပီႈၼွင်ႉဝဵင်းႁႅင် ပီႈၼွင်ႉမိူင်းၽၢင် ဝၼ်းလီဝၼ်းမျၢတ်ႈဝၼ်းထုၼ်း ၽွင်းယၢမ်းလိူၼ်ၵမ်လွင်ႈ မီးဝၼ်းႁၼ်လၢႆလၢႆၶႃႈ။ မီးဝၼ်းတၼင်းလႃႇ ဝၼ်းၸၼ် တီႈ 20 မိူဝ်ႈၼႆႉပဵၼ်ဝၼ်းၽိတ်ႉၼေႃႈ။ ဝၼ်းဢင်းၵႃႇ ဝၼ်းၵၢၼ်း တီႈ 21 လိူၼ်ၵမ်လွင်ႈ 8 ၶမ်ႈ မိူဝ်ႈၽုၵ်ႈ။ ၵျႃႇသပတေး ဝၼ်းၽတ်း တီႈ 23 လိူၼ်ၵမ်လွင်ႈ 10 ၶမ်ႈ။ ၸၼေႇ ဝၼ်းသဝ် တီႈ 25 လိူၼ်ၵမ်လွင်ႈ 12 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 27 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႉ။ ယဝ်ႉၵေႃႈ လိူၼ်ၵမ် တေၵႂႃႇလပ်းပဵၼ်လိူၼ်ၵူပ်ႉ လပ်းတေလႆႈလပ်းၵိၵ်ႉ လပ်း 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းဢင်းၵႃႇ ဝၼ်းၵၢၼ်း တီႈ 28 ၼၼ်ႉ တေပဵၼ်လိူၼ်ၵမ်လွင်ႈ 15 ၶမ်ႈ ပဵၼ်လိူၼ်ၵမ်လပ်း။ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆႉၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၵေႃႈ ပဵၼ်ဝၼ်းဢင်းၵႃႇ တီႈ 28 ပေႃးတေတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼၼ်ႉၶႃႈ။ ဝၼ်းၼၼ်ႉတႆႈဢဝ်ၶိုၼ်းၼေႃႈ။ ပေႃးဝၼ်းတႆႈပႅတ်ႈၵေႃႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပိုတ်ႇပီမႃႉၶၢမ်ႇ ဢမ်ႇလီၵၢတ်ႈလီၵျႃႉ တႃႇတီႈတေတႆႈပႅတ်ႈလိူၼ်ၵမ်လပ်းၵၼ်ၵေႃႈ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႉဝၼ်းသွၵ်ႉၵျႃႇ ဝၼ်းသုၵ်း ၼုမ်ႇႁၢႆႇၸၢႆးယိင်း ၼၢင်းပၢတ်ႈ ဢႃႇယုဝႃႇသၢၵ်ႈ တိုၵ်ႉလႆႈ 24 25 ႁဝ်းႁူႉပွင်ႇၸႅင်ႈလႅင်း ၼႂ်းၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇၵေႃႈ လႄႈဝႃႈ ယူႇဢမ်ႇလီၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ၶႂ်ႈလႆႈဢမ်ႇလႆႈ ၶႂ်ႈမီးဢမ်ႇမီး ၸႃႉၸိူဝ်းၼႆႉ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသၢမ် ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် မႆႈတၢင်းမွၵ်ႇၼွၵ်ႈ မဝ်ႇၵႃးမႆႈပႃး ၼႂ်းမၢၵ်ႇႁူဝ်ၸႂ်ထႅင်ႈ တၢင်းတုၵ်ႉၶယၢပ်ႇၵိၼ်း ႁူဝ်ဢမ်ႇႁိူတ်ႇ ႁၢင်ဢမ်ႇႁႅင်ႈႁေပွၵ်ႈ ၵမ်းပီႈၼွင်ႉဢဝ်မႃးထႅင်ႈပၼ်ဝႃႈ ၵမ်းလုၵ်ႈလၢင်းလုၵ်ႈလၢၼ်ဝႃႈ ၵမ်းၽူဝ်မေးဝႃႈ ဢဝ်မႃးထႅင်ႈပၼ်ယူႇတႃႇသေႇ ၸႃႉၸိူဝ်းၼႆႉ လိူၼ်လပ်းၶိူဝ်းတႆး ပိူၼ်ႈထိုင်လႄႉၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႉ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉ ယဵပ်ႇယၢင်ႈၶဝ်ႈမႃး ၵူႈဝူင်ႈ ၵူႈလိူၼ် ၵူႈဝၼ်းၵေႃႈ ပေႃးလႅၵ်ႈလၢႆႈပီၵေႃးၸႃႇယဝ်ႉ ၸိူဝ်းၸႃႉတေပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီငူးဢွၼ်ႇ တေပဵၼ်ပီမႃႉၶၢမ်ႇ ၶွင်ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႉဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇၵေႃႈ တေဢူၼ်းပိူဝ်ႉၵဵဝ်ႇလူၺ်ႈလွင်ႈၶိူင်ႈၸၢၵ်ႈ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေတႆႈပႅတ်ႈၼေႃႈ။ တၢၼ်ႇလီလူႉႁၢႆတၢႆပႅတ်ႈၵၼ် သဵင်ႈၵၢမ်ႇသုတ်းမုၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ႁႂ်ႈၸဵပ်းဢေႇ တၢၼ်ႇၸဵပ်းဢေႇ ႁႂ်ႈလႆႈၸဵပ်းပေႃး ဢမ်ႇလႆႈၸဵပ်းၵေႃႈ ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်းသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈယူႇလီမၢၵ်ႈမီးၵႂႃႇၼႃႈ ႁႂ်ႈလႆႈပႂ်ႉထႃႈ လႆႈလဵင်ႉလုၵ်ႈလဵင်ႉလၢၼ်ဝႃႈ လႆႈႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉဝႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ႁဵတ်းမႃးႁႃလႆႈ ၼင်ႇႁိုဝ်ႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ၼင်ႇၼႆၶႃႈ ၸေႇတၼႃႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသဵင်ႈၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉဢေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႈ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႄႉၵတိင်ႇတႆးပၢၼ်ၵဝ်ႇၵေႃႈ ပဵၼ်ၸဝ်ႈၶွင်လႆႈ တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပီႈၼွင်ႉႁဝ်းၶႃႈ။ ပႂ်ႉပီႈၶႃႈ ၶွင်ၼွင်ႉၼၢင်းမူၺ်ဢူး ထွမ်ႇယိၼ်းၸွမ်းၵၼ် ၼႂ်းၶိင်ႇၶၢဝ်းၵတ်းၼင်ႇၼႆၵေႃႈ လွမ်မူၼ်ႈတူၼ်ႈၸႂ် ႁႂ်ႈပီႈၼွင်ႉတႆး လႆႈယုမ်ႉလႆႈၶူဝ် ၼင်ႇႁိုဝ်တေဢမ်ႇလႆႈၵူဝ်လႆႈယၢၼ် ၼႂ်းပၢၼ်ၵူၼ်း ၼင်ႇႁိုဝ်တေမီးတၢင်းၸေႉၸုင်ႇ တၢင်းယူႇလီမၢၵ်ႈမီးၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းလၢဝ်ဢေႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ ၸႃႇၸိူဝ်းၼႆႉ ထမ်ႈၵဵင်းလၢဝ်ၼေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃး တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈၸပ်းသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၼေႃႈ။ ဢၼုမေႃးတၼႃႇၸွမ်း ပီႈၼွင်ႉတၢင်းမိူင်းၽၢင် ႁူမ်ႈႁွမ်းပွင်ဝႆႉ ဢပေႃႇၸေးလေး တပႄးတေမႃးမိူဝ်ႈလႂ် လၢတ်ႈပၼ်ဢိတ်းၼိုင်ႈၶႃႈ။ တေဢဝ်ၶဝ်ႈပုၵ်ႉၶဝ်ႈတမ်ငႃး ၽၢၵ်ႇၵႂႃႇပႃးဢေႃႈ။ ဢၼုမေႃးတၼႃႇ သႃႇထုၼေႃႈ။ လႆႈယူႇလီမၢၵ်ႈမီး ၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လႆႈၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း တေႃႇသြႃႇသမႃး ႁွတ်ႈ ပေႃးႁွတ်ႈမႃးထိုင်ၵေႃႈ တေဢဝ်တၢင်ႇလူႇပၼ်သြႃႇသမႃးပႃး။ ဢၼုမေႃးတၼႃႇ သႃႇထုၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပဵင်းလူင်လၵ်းတႅင်ႇဢေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၸိၼ်းၸႅင်ႈၸေႈ ပိူၼ်ႈသုတ်ႉမႃးပိုတ်ႇၽူႈယူႇ တီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမူင်ႇပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်း သႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်း သႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်း သႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ သီထူင်ပႅၵ်ႉ သိုၵ်းတိုၵ်းပႅၵ်ႉ ႁဵတ်းႁၢင်ႈႁၢင်ႈၶိူင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈသီလႅင် ဢမ်ႇလႄႇၵၼ်သုင်းသွင်ႇၸႂ်ႉ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ၵႂႃႇသိုဝ်ႉၸူၵ်ႈ သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉၺႃး ၼႂ်းဝၼ်းပုတ်ႉတႁူး ဝၼ်းပုတ်ႉၵၢင်ဝၼ်း ၺႃးဝၼ်းပုတ်ႉတႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈၼွင်ႉယိင်းသၢဝ်ၶမ်းၽူင်း တီႈသႅင်ၵႃႇၽီႇၸၢင်ႉထႆး တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင် မႄႈထဝ်ႈယုင်ႇၵေႃႈလႆႈ၊ တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်း တီႈ 21 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆးဢိင်းၵလဵတ်ႈလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တႃႇတီႈတေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇထုင်းသုင်းသွင်ႇထပ်ႉ ထႅင်ႈဢဝ်ပိၼ်ႇၸသီႇလႁႃႈပႃး ဢေႃးဝႃႇတတႃႇ ဢေႃးဝႃႇတတြႃး ထွမ်ႇလိၵ်ႈထွမ်ႇတြႃး ၼႂ်းဝၼ်းမိူဝ်ႈၽုၵ်ႈၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ပႂ်ႉထႃႈသျႄးပၼ်ၼမ်ၼမ် ထွမ်ႇယိၼ်းၸွမ်းၵၼ်လႄႈ မွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ။ ၼင်ႇႁိုဝ် ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢၼ်တႆး တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈထွင်ႇပိုင်ႈပၼ် ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢၼ်တႆး ႁႂ်ႈၶိုၼ်ႈယႂ်ႇတူဝ်းတွၼ်း လီသေဢွၼ်တၢင်းသေၵဝ်ႇ ၸွႆႈၵၼ်ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025၊ ပီၵေႃးၸ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ၽီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပပ်ႉပႅတ်ႈၵႃႈတိင်ႇတႆးပၢၼ်ၵဝ်ႇ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ တီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇဝႃႈ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းပႃး။ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်း တႃႇဝုၼ်ႇပုၼ်ႈၽွၼ်း တေဢွၵ်ႇတႃႈပႆတၢင်းၵႆၵႂႃႇၵႃႉ ၵႂႃႇၶၢႆတၢင်းၼမ်ႉတၢင်းႁိူဝ်း လွင်ႈၼႆႉလီငိူင်ႉဝႄႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ၽဝ်ႁႆႈၽဝ်ၼႃး တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီႁဵတ်းၶႃႈ မိူဝ်ႈၽုၵ်ႈၼေႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈမၢပ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်တႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉမဝ်ၵႃႈ ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ တႄႇၼႃႈႁိူၼ်း ဢမ်ႇလီႁဵတ်းၼေႃႈ။ ၼုင်ႈၶူဝ်းလဵင်းမႂ်ႇၵေႃႈပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်းယဝ်ႉ တေပဵၼ်ပုၼ်ႈၽွၼ်းလီၵေႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 14 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ဢလူဝ်းလူဝ်းလူဝ်း လွင်ႈၼႆႉၶႅမ်ႉဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 5 ၸိုဝ်ႈသူၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်လႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵျူဝ်းၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ ပဵၼ်ဝၼ်းၸေႇယတိတ်ႉထိၶႃႈ။ ဢဝ်လုၵ်ႈလၢင်းဢၢပ်ႇ ႁဵၼ်းလိၵ်ႈႁဵၼ်းလၢႆး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိင်ႇ လွင်ႈၵျွၵ်းလွင်ႈၵႃႈ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၵုင်ႇယႂ်ႇပႃး ၵုင်ႇမုၼ်ၼင်ႇႁိုဝ် တေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၶႃႈ။ သၢႆၶူၼ်ႁူဝ်လႆႈလီဢေႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ်၊ မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ၵမ်တေၵႂႃႇလပ်းၺႃးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 28 ၼႆႉၶႃႈ တႃႇတီႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၵျူဝ်ႇဢၼ်ၵျူဝ်ႇပိူဝ်ႈပႅတ်ႈၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ် ပုၵ်ႈၸေႃႇမႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ သၼ်ႇတၵၢင်ၸႂ် ဢလူဝ်ႇၽႂ်မၼ်း ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ်သေလႄႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇတီႈႁဵတ်းဢၢင်ႈသၢင်ႈပွင်မႃး မီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပဵၼ်တၢင်းၶိုၼ်ႈ တီႈမိူင်းလွႆ ပိူဝ်ႈလႆႈပႆမႃးလႄႈ ႁွႆၵိၼ်ဢမ်ႇႁၢႆ သမ်ႉဢမ်ႇၼၼ်ၵေႃႈ သၢႆတၢၼ်ႇလႆႈမတ်ႉၸပ်းဝႆႉ ၸိုဝ်ႈၵႆလႆႈၵႂႃႇႁၼ် ၶႂ်ႈပၼ် ပၼ်ၶွပ်ႈၶိုၼ်း သၢဝ်မိူင်းလွႆ ၼၼ်ႉမႃး လၢၼ်ၼႆႉၵေႃႈ ပႆႇၸၢင်ႈတၼ်းၸႂ် ၽႂ်ဢမ်ႇႁၼ်မိူဝ်းၼႃႈ ထႃႈပၢႆႈသင် တူဝ်ပႆႇတၢႆၼႂ်းမိုဝ်းၵၼ် သၢဝ်ၼွင်ႉၶမ်းဢိူၺ်း။ သူပဵၼ်ၼမ်လႄႈ ပီႈတေပဵၼ်ၽႆး ၸိူင်ႉၼႆၵေႃႈ တၢႆၽွမ်ႉယဝ်ႉ ဢွၼ်ၵၼ်